ႁဝ်းၶႃႈ မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မီးတိုဝ်ႉတၢင်းသုၼ်ႇလီသေလႄႈ ၶႂ်ႈမႃးတုင်ႉတၵ်ႉ ပီႈၼွင်ႉႁဝ်းၶဝ် ၸိူဝ်းယူႇမိူင်းၸိုင်ႈထႆး ဢမ်ႇဝႃႈမိူင်းတႆး ၵူႈတီႈတီႈၶႃႈၼေႃႈ။ သင်ဝႃႈလႆႈယိၼ်းၶလိပ်ႉ ဝီႇတီႇဢူဝ်ႇၶႃႈ တႆးသွင်မိူင်း တၢင်ႇလူင်းၼႆႉၼႆ ၶႅၼ်းတေႃႈ ပီႈၼွင်ႉၵူၼ်းမိူင်းႁဝ်းၵႃႈလႂ်သင် ၵူၼ်းၸိူဝ်းဢၼ်ႁၼ်လီလွင်ႈ ၵၢၼ်တူင်ႉၼိုင် တႃႇတေ ၵုမ်းလုမ်းလႃး ထမ်ႈသိူဝ်ၽိူၵ်ႇ ဢိူင်ႇမိူင်းသွင် ၸႄႈဝဵင်းမိူင်းၼွင်ၼႆၶႃႈၼေႃႈ ပီႈၼွင်ႉၶဝ်။ မိူၼ်ႁဝ်းၶႃႈႁၼ်တၢင်းၼိူဝ်ၼႆႉၶႃႈ။ ၶလိပ်ႉဝီႇတီႇဢူဝ်ႇၼႆႉၵေႃႈ တေပဵၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တီႈဢၼ်တေႁဵတ်းသၢင်ႈလုမ်းလႃး တီႈထမ်ႈသိူဝ်ၽိူၵ်ႇ မိူင်းသွင်ႁဝ်းၶႃႈၼၼ်ႉ သူင်ႇမႃးပၼ်ၶႃႈၼေႃႈ။ ဢၼ်တီႈႁဝ်းၶႃႈၶႂ်ႈတိုၵ်းသူၼ်းၵၼ်ယၢမ်းလဵဝ်တႄႉ တေမီးယူႇလၢႆလွင်ႈလၢႆလၢႆးၶႃႈၼေႃႈ။ တေမီးလုမ်းလႃး သိူဝ်ပုၼ်သိူဝ်သၢႆး ၸိူဝ်းၼႆႉၵေႃႈလႆႈသင်ၼႆ ဢၼ်တီႈ ထႅင်ႈလွင်ႈၼိုင်ႈၵေႃႈပဵၼ် ၽႆးသႅင်လႅတ်ႇၼႆၶႃႈ။ ပီႈၼွင်ႉၶဝ်ၵေႃႈလႆႈ ၶႂ်ႈႁူမ်ႈလူႇႁူမ်ႈတၢၼ်း ၶႂ်ႈပဵၼ်ၸဝ်ႈတႃႇၼၼႆၵေႃႈ ၵပ်းသိုပ်ႇမႃးတၢင်းၶႃႈ တႆးသွင်မိူင်း တေဢဝ်ပုၼ်ႈၽွၼ်း ငိုၼ်းၵူႈဝၢတ်ႇၵူႈပျႃး ဢၼ်ပီႈၼွင်ႉၶဝ်ဢူၼ်းမႃး တေႁဵတ်းသဵၼ်ႈသၢႆမၢႆ ႁႂ်ႈမၼ်းၸႅင်ႈၸႅင်ႈလႅင်းလႅင်း ၵူႈၶၵ်ႉၵူႈတွၼ်ႈၼႆၶႃႈၼေႃႈ။ ၽႆးသႅင်လႅတ်ႇၼႂ်းမိူင်းတႆးႁဝ်းၶႃႈ တေတူၵ်းၵႃႈႁိုဝ် ၼိုင်ႈဢၼ် ၼိုင်ႈၵူႈၼႆႉ တေၵႃႈႁိုဝ်ၼႆၵေႃႈ ပႆႇလႆႈၵႂႃႇထၢမ်တူၺ်းတီႈလၢၼ်ႉမၼ်းၼႆၶႃႈၼေႃႈ မိူဝ်ႈလဵဝ်။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ပီႈၼွင်ႉၶဝ် ၶႂ်ႈႁူမ်ႈလူႇႁူမ်ႈတၢၼ်း 150 ဝၢတ်ႇဢႃႈ ၵႃႈၼင်ႇဢၼ်ပွင်ပဵၼ်လႆႈ ႁဝ်းၶႃႈမႃးၸူးၵၼ် တေလႆႈသိုဝ်ႉၵေႃႈလီ။ ၸဝ်ႈၵဝ်ႇၶႂ်ႈလူႇၵေႃႉလဵဝ် ၼိုင်ႈဢၼ် ၵႃႈႁိုဝ်ၵႃႈၶၼ်မၼ်းၼႆၵေႃႈလီၶႃႈၼေႃႈ။ တၵ်ႉတွင်ႈထၢမ်မႃး တၢင်းသုၼ်ႇတူဝ်ၶႃႈသေ တေၶိုၼ်းပွင်ႇလႅင်းပၼ်ၶႃႈၼေႃႈ။ ပေႃးၶႃႈသိုဝ်ႉမိူင်းထႆးသေ သူင်ႇမိူဝ်း သမ်ႉတေလႆႈသဵင်ႈၵႃႈသူင်ႇ လၢႆဢၼ်လၢႆဢီႈ လၢႆၶၵ်ႉလၢႆတွၼ်ႈၶႃႈၼေႃႈ။ ပေႃးသင်ႇသိုဝ်ႉသေလႄႈ သူင်ႇမိူဝ်း ၵူဝ်ၶူဝ်းၶွင် ဢမ်ႇပေႃးၸႅင်ႈလႅင်း ၸိူဝ်းၼႆႉ လႆႈတီႈၼိုင်ႈၶႃႈၼေႃႈ။ ပေႃးသိုဝ်ႉမိူင်းႁဝ်းသေလႄႈ မႃးတႆးလႄႈ ဢမ်ႇလီ ပဵၼ်ၼၼ်ပဵၼ်ၼႆၼႆၵေႃႈ ၶိုၼ်းၵႂႃႇပိၼ်ႇၵႂႃႇလၢႆႈၵေႃႈလႆႈ။ ၵူၺ်းၵႃႈ ယုမ်ႇယမ်ဝႃႈ ၽႆးသႅင်လႅတ်ႇၼႆႉ ပိူၼ်ႈသိုဝ်ႉၸိူဝ်းၼၼ်ႉၵေႃႈ မၢင်ၵေႃႉၵေႃႈ ဢမ်ႇတူင်ႇပူၵ်ႇၼႆၶႃႈၼေႃႈ။ သိုဝ်ႉမႃးယဝ်ႉ ဢမ်ႇပေႃးမိူၼ်ၸႂ်ၼႆၵေႃႈ မီးၶႃႈၼႃႇၼႆ။ ၸိူင်ႉႁိုဝ်ၵေႃႈလီ မိူၼ်ၼင်ႇႁဝ်းၶႃႈ လႆႈႁၼ်ဝၢၼ်ႈႁဝ်းမိူင်းႁဝ်းၼႆႉ မၼ်းပႆႇႁိူင်းပိူင်းသႂ် တူၺ်းတီႈလႂ်ၵေႃႈ ပႆႇပေႃးၶႅမ်ႉလႅပ်ႈ ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ထႅင်ႈ လွင်ႈၽႆးသႅင်လႅတ်ႇၼႆႉ လူဝ်ႇလႆႈၸႂ်ႉတင်းၼမ်တင်းလၢႆၶႃႈၼေႃႈ။ ၸွမ်းသဵၼ်ႈတၢင်းသၢႆတၢင်း ၵႃႈလႂ်သင် သဵၼ်ႈတၢင်းသၢႆတၢင်းၼႆႉ တေမီးသွင်သဵၼ်ႈ။